ဢေႃႈၶႃႈ မိူဝ်ႈလဵဝ်တႄႉ ႁဝ်းမႃးမီးတီႈ Everglades ၶႃႈၼေႃႈ။ Everglades တီႈ Blue Mountain ၶႃႈၼေႃႈ။ ႁဝ်းဢမ်ႇလႆႈႁၼ်ၵၼ်ႁိုင်ၼႃႇ။ တေႃႈလဵဝ် ႁဝ်းမႃးတၢင်းႁၼ်ၼႆႉၶႃႈ သွင်ၵေႃႉႁဝ်း။ Show you the map. So ၼႆႉၶႃႈ ၼႆႉတႄႉပဵၼ် Everglades ၶႃႈၼေႃႈ။ We are here. တေႃႈလဵဝ် ႁဝ်းတေဢွၼ်ၵၼ်လႄႇၼႂ်းၽၢၵ်ႉၼေႃႈ။ ႁႃးသင်ၼႆ ႁဝ်းဢမ်ႇလႆႈမႃးႁဵတ်းဝล็ၵ်ႉၼႆႉႁိုင်ၼႃႇ။ မိူဝ်ႈပူၼ်ႉမႃး 2-3 လိူၼ်ၼႆႉ မိူဝ်ႈပူၼ်ႉမႃး 2-3 ပတ်းၼႆႉၵေႃႈ ၵၢၼ်သုၵ်းသေယဝ်ႉၵေႃႈ မီးၼႃႈၵၢၼ်ဢိတ်း ပႆပဵၼ်ႁဵတ်းဝล็ၵ်ႉၶႃႈၼေႃႈ။ မိူဝ်ႈၼႆႉတႄႉ ႁဝ်းမႃးလႄႇတီႈ Blue Mountain ၼႆႉၶႃႈ။ ဢေႃႈၶႃႈ တေႃႈလဵဝ်ၼႆႉတႄႉ ႁဝ်းမႃးမီးတီႈၼႂ်းၽၢၵ်ႉၼႆႉၶႃႈၼေႃႈ။ ႁဝ်းတေၵႂႃႇ Are you okay? The way you walk is so slow. Oh, wait, let me get the one. That's better. You can drop it. ဢေႃႈၶႃႈ။ Your phone then. Okay. Okay. ၼႆႉတႄႉ ပိူၼ်ႈၽုၵ်ႇဝႆႉမွၵ်ႇၶႃႈၼေႃႈ ၼၼ်ႉၼေႃႈ။ ၶဝ်ၽုၵ်ႇဝႆႉမွၵ်ႇပိူၼ်ႈၵွၼ်ႇၼႃႇ။ ၵမ်းသဵင်ၶႃႈ ယင်းၼႆႉ လႆႈပုင်ႇ လူင်းသဵင်ဢိတ်း။ ၼႆႉတႄႉ တီႈၶဝ်ၽုၵ်ႇဝႆႉမွၵ်ႇၶႃႈၼေႃႈ တႃႇတေၶိုၼ်ႈမႃး။ Let's go. ဢူဝ်ႈ ၵတ်း ၶႂ်ႈယူႇဝႃႈမၼ်းၵတ်းၼႃႇ ပဵၼ်ၼိူဝ်လွႆၶႃႈၼေႃႈ လွႆမၼ်းၶႂ်ႈၵတ်းဢိတ်း။ ၼႆႉ ပွၵ်ႈပုၼ်ႉၼႆႉ ၶႃႈယၢမ်ႈမႃးပွၵ်ႈဢေႃႈၼေႃႈ။ ၶႃႈမႃးပွၵ်ႈပၼ် ထႃႈပုင်ႇ ပွႆးသွမ်ႇၵလႃႇ ၵူၼ်းဝၢၼ်ႈၵေႃႉၶႃႈၼေႃႈ။ ၼႆႉတႄႉ တေပဵၼ်တၢင်း Blue Mountain ၼႆႉ ႁႂ်ႈၼႆႉ ႁွင်ႉ Blue Mountain ၼႆႉ လွႆတၢင်းၼႆႉၼႆႉ မၼ်းပဵၼ် သီၶႂ်ႈသွမ်ႇၶႃႈၼႆႉၼႃႇ ၼႆၶႃႈ။ သီမၼ်းတေပဵၼ်ၼႆၶႃႈၼေႃႈ။ ႁဝ်းႁွင်ႉ Blue Mountain ၼႆႉ မၼ်းတေပဵၼ်ယွၼ်ႉ တွင်ႉၽႃႉၵေႃႈပႃးၶႃႈၼေႃႈ။ သီၵွၼ်ႈၸိူဝ်းၼၼ်ႉ တေပဵၼ်သီသွမ်ႇၵႂႃႇ ၼႃႇ တီႈၵႃႈၼၼ်ႉၼႆၶႃႈၼေႃႈ။ တေမႃးပေႃႉ pre-wedding photo ၸိူဝ်းၼၼ်ႉ ႁၢင်ႈလီယၢၵ်ႈၶႃႈ ၵႃႈၼၼ်ႉလႄႈ တမ်းတမ်း ဢူဝ်ႈ ၵတ်း ၵတ်းၼၢဝ်ယၢၵ်ႈၶႃႈ။ ၼၼ်ႉၶႃႈ ပဵၼ်လွႆလၢႆၶႃႈၼႃႇ ႁိမ်းၼႆႉလႄႈ။ Nice. ၼႆႉၶႃႈ။ So nice. တေႃႈလဵဝ် ႁဝ်းတေဢွၼ်ၵႂႃႇ You want hot chocolate? Yeah. ဢူဝ်ႇၶေႇ တေႃႈလဵဝ် ႁဝ်းတေၵႂႃႇသိုဝ်ႉ hot chocolate တေမီးသႅင်ႇၵေႃႇၾီႇၵႃႈလင်ၼႆႉၶႃႈၼေႃႈ။ ၼႆႉ တႆးၼႆႉၶႃႈ။ ၵႃႈၼႆႉဢၼ်ၵေႃႈ ပဵၼ်မွၵ်ႇၼႆႉၵေႃႈ ဢွၵ်ႇၵႂႃႇၶႃႈၼေႃႈ။ မွၵ်ႇၵေႃႈ မွၵ်ႇၼႆႉ ပေႃးႁၢင်ႈလီတႄႉၶႃႈ။ ၼၼ်ႉလႄႈ သႅင်ႇၵေႃႇၾီႇၶႃႈ။ ဢူဝ်ႈ ၵူၼ်းမၼ်းၼမ်ၵၼ်ၼႃႇ။ မီးတႄႉ မီးယၢင်ႇတႄႉၶႃႈ၊ မီးသူၼ်မွၵ်ႇသေယဝ်ႉၵေႃႈ မႃးလဵၼ်ႈလဵၼ်ႈ ႁဵတ်းသင်ၼႆ မၼ်းၵေႃႈဢမ်ႇပေႃးမႆႈၶႃႈၼေႃႈ ၶိင်ၵေႃႈ။ ၼႆႉတႄႉ တီႈၼႆႈၶႃႈ။ ၼႆႉတႄႉ လၢၼ်ႉၵေႃႇၾီႇၶႃႈ ဢၼ်ၼႆႉ။ ပီႈ ၼႆႉတႄႉ မွၵ်ႇဢၼ်ၵေႃႈၼႃႇ တေပဵၼ်မွၵ်ႇ jasmine. What is that? Blossom. Blossom ၼႆႉပဵၼ် blossom ၶႃႈၼေႃႈ။ ဢမ်ႇၸႂ်ႈ jasmine။ Cherry blossom ၶႃႈ။ ၼႆႉၶႃႈ ၼႆႉတႄႉပဵၼ် second day ၶႃႈဝႃႈၼႃႇ ပဵၼ်ဝၼ်းထီႉသွင်ၶႃႈဝႃႈၼႃႇ တႃႇဢွၵ်ႇမႃးၶႃႈဝႃႈၼႃႇ။ လႅပ်ႈၵၼ်တင်းၶႃႈၸႃႉၼႃႇ။ တႅၼ်း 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 တႅၼ်း။ ဢူဝ်ႈ ႁၢမ်ႈပၼ်ၶိုၼ်ႈၶႃႈၼေႃႈ ၵႃႈၼၼ်ႉၼႃႇ။ ႁၢမ်ႈပၼ်ၶိုၼ်ႈ တၢင်းၶၢင်ႈၼႆႉၼႆၶႃႈ။ တူဝ်ၼႆႉ မီးလၢႆတူဝ်ၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ မီးမွၵ်ႈပႅတ်ႇတူဝ်ၼႆႉၶႃႈၼေႃႈ တူဝ်ၼႆႉ။ You sing a song yourself? Okay. Let's go. Show me the way. Can we take that thing again? Nope, I don't want. Let's go down. ႁဝ်းတေပႆၵႃႈလၢင်းၵႂႃႇထႅင်ႈၼေႃႈ။ ၵႃႈၼႆႉ တႃႇမီးတီႈၶႃႈၼေႃႈ။ ၵေႃႈ ၵႃႈတူၼ်ႈတေမီးမွၵ်ႈသီႇႁႃႈတူၼ်ႈၼႆႉၵေႃႈ ႁၢင်ႈလီယၢင်ႇၵႂႃႇၶႃႈ။ ႁဵတ်းသင်ၼႆ မီးၵူၼ်းႁၢင်ႈလီၶႃႈၼေႃႈ။ Walking down the aisle. Young. ၵႃႈလႆႈ။ This where I take for men before. Yeah. ၼႆႉၶႃႈ ယၢမ်းမႃးပေႃႉဝီႇတီႇဢူဝ်ႇၵၼ်ၼႆႉ ပွၵ်ႈၼေႃႈ မႃးပေႃႉထပုင်ႇပၼ်။ ဢူဝ်ႇၶေႇ မႃးတေဢွၼ်ၵႂႃႇလႄႇ တီႈတၢင်းၵႃႈလင်ၼႆႉထႅင်ႈၼေႃႈ၊ ၼႆႉၸႂ်ႈထႅင်ႈတီႈၼႃႇ။ ႁႅင်းၼႆႉ တလူၼႆႉ ၶဝ်ႈမႃးၶိင်ႇမႆႈဢဝ်ၶႃႈၼေႃႈ၊ ၶဝ်ႈမႃးၶိင်ႇမႆႈဢဝ်ၵေႃႈ မွၵ်ႇၼႆႉ ပျွင်းၼင်ႇသီၶႃႈ။ မၼ်းပေႃးၵတ်းဢဝ်ၶႃႈ ဢုၼ်ႇဝွၵ်ႇဝွၵ်ႇ မိူဝ်ႈၵူႈပွၵ်ႈၼႆႉ ၵတ်းၼႃႇၶႃႈၼေႃႈ။ ဢေႃႈ ၼႆၶႃႈ။ ၵမ်ႈၼမ်တႄႉ ပဵၼ်မိသားစုၶႃႈၼေႃႈ မႃးလႄႇတၢင်းၼႆႉ။ ဢူဝ်ႈ မွၵ်ႇႁၢင်ႈလီၸႃႉၶႃႈ။ Look at the flower. ၼႆႉၵေႃႈ သီႁၢင်ႈလီၸႃႉ သီပျွင်း သီလႅင်။ မိူဝ်ႈဝၼ်းပုၼ်ႉႁဝ်းမႃး မၼ်းၸႂ်ႈသီၼႆၶႃႈၼေႃႈ။ ဝၢဝ်း။ ตึง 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 ဢိူဝ်ႈၶႃႈ ပိဝ်မၼ်းၶႅမ်ႉယဝ်ႉၶႃႈၼႃႈ။ ၶိုၼ်းမႃးပေႃႉဝီႇတီႇဢူဝ်ႇဝႃႈ ထပုင်ႇ တႃႇပရီႇဝႅတ်ႉတိင်ႉ ၸိူဝ်းၼႆႉလႄႈ ႁၢင်ႈလီၶႃႈၼႃႈ။ သီမၼ်းၼႆႉ ပျွင်းၵူႈၶိင်ႇၼႃႈၶႃႈၼေႃႈ။ မိူဝ်ႈပူၼ်ႉမႃး 2-3 လိူၼ်ၼႆႉ သီၼႆႉ တေပဵၼ်ၸိူင်ႉသီငႃး ဢမ်ႇၸႂ်ႈသီၼႆႉၶႃႈ မွၵ်ႇၼႃႈ။ ၵႃႈၼၼ်ႉၼႆႉ တေၼမ်ၵႂႃႇမွၵ်ႇၼႃႈ မွၵ်ႇၼိူဝ်သုင်ၼႆႉၶႃႈၼေႃႈ။ ၼႃႈ မႃးၵႃႈၼႆႉ ႁဝ်းၵႂႃႇတီႈ ၽၵ်းပုၼ်ႉယွၼ်ႉၼေႃႈ။ Crazy. တလူႁဝ်းလႆႈၵႂႃႇထႅင်ႈတၢင်း။ ဢူၺ်း တလူမီး 2 မွင်းၶႃႈၼေႃႈ တလူၼႃႇ။ ႁဝ်းလႆႈပႆလူင်းၵႂႃႇတၢင်းတႅမ်ႇၼႃႇ။ တၢင်းပႆၼႆႉ ႁဝ်းႁဵတ်းဝႆႉၶႅမ်ႉတႄႉၶႃႈ တၢင်းပႆၼႆႉ။ ႁဝ်းတေပႆလူင်းဢႃႈ တီႈ တေမီးယေႇၵူႇၵၼ်ႇၶဝ်ၵႃႈလင်ၼႆႉၼေႃႈ။ ႁဝ်းတႅမ်ႈဝႆႉလႄႈ။ ဢူဝ်ႈ ၶႃႈဢၢပ်ႇၼမ်ႉမႃး တလူႁႅင်းၼႆႉ ၶိင်ႇမႆႈၶဝ်ႈမႃးၶႃႈၼေႃႈ။ တလူမီး 2 မွင်းဢေႃႈၵေႃႈ တလူမီးမွၵ်ႈ 2 မွင်းၵေႃႈ တီႇၵရီႇၼႆႉ မီးမွၵ်ႈ 18 တီႇၵရီႇၼႆႉၶႃႈၼေႃႈ။ မိူဝ်ႈႁဝ်းမႃးၼႆႉ ဢႅပ်ႇၵတ်းၵၼ်ၼႆႉ ၶႂ်ႈမႆႈမႃး။ ဢူဝ်ႈ ၼၼ်ႉတႄႉ တေပဵၼ်တီႈ တီႈႁဝ်းတူၺ်းမႃးၵႆၼႆႉၶႃႈ ၼႂ်းသုင်ၼႆႉၶႃႈ ၼမ်ႉတူၵ်းတေတူၵ်းမႃး။ Okay, stay there, I will take photo for you, yeah? ဢေႃႈ ၼၼ်ႉတႄႉ တေပဵၼ်ယေႇၵူႇၵၼ်ႇ ၵူႈပွၵ်ႈၶႃႈယဝ်ႉၼေႃႈ။ ၼႆႉၶႃႈ တေမီးတီႈလူင်းၶႃႈၼေႃႈ၊ မီးၶူဝ်လႆလူင်းၵႂႃႇၵၼ်ၼၼ်ႉၼႃႇ။ ယဝ်ႉၵေႃႈ I think before they used to swim here, I think it more be clear, you know. They have to stay there, you know. They have to stay there. Oh, but now it get dirty, you know. Yeah. တႄႉ ၼမ်ႉၼႆႉ မၼ်းဢမ်ႇၶႂ်ႈလီဢဝ်ၶႃႈၼေႃႈ။ ၵူႈပွၵ်ႈတႄႉ တေ ပိူၼ်ႈမႃးဢၢပ်ႇၵၼ်ၼႆၶႃႈ တၢင်းၼႆႉ။ မၼ်းတေမီးၵူႈလႂ်ၵၼ်ၼႆၶႃႈၼေႃႈ။ I think they used to, like, from Okay, we are going back now. တႃႇလူဝ်ႇႁဝ်းတေဢွၵ်ႇၵႂႃႇၶိုၼ်းတၢင်းၼွၵ်ႈၵေႃႈၶႃႈၼေႃႈ။ ဢူဝ်ႈ ၼႆႉၶႃႈ ႁၢင်ႈလီၵျႃႉ တၢင်းလူင်းမႃးၼႃႇ။ Go up. You go up first. Yeah. ၶႃႈ တႃႇလူဝ်ႇလႄႈ ႁဝ်းမႃးလိုဝ်ႈ တေဢဝ်ၵိၼ် ဢၢႆႉထီး တင်းပွင်ႇဢိတ်းၶႃႈၼေႃႈ။ လိုဝ်ႈႁိုဝ်ၵမ်း မၼ်းၵေႃႈ တေဢွၵ်ႇမိူဝ်းၶိုၼ်းၼေႃႈၶႃႈၼေႃႈ။ မိူဝ်ႈၼႆႉတႄႉ မၼ်းမီးယၢင်ႇတႄႉတႄႉၶႃႈၼေႃႈ။ တေပဵၼ်ဝၼ်း လီၵၢၼ်ဝၼ်းသေယဝ်ႉၵေႃႈ မီးတႃႇသူႇၶဝ်မႃးလႄႇ တီႈႁိမ်းႁွမ်းၼႆႉၶႃႈၼေႃႈ။ Guess how much is it? How much what? 18? 16. 16. ၼႆႉၶႃႈ 4 4 ပဝ်ႇၼႆႉ 8 9 10. ဝၢၼ်ၸႃႉ။ ဝၢၼ်ၸႃႉ။ တွင်းလႆႈယိၼ်းသဵင်ၵႃႈတႄႉမူတ်းၼေႃႈ။ ပူၼ်ႉမႃးသွင်သၢမ်ပွတ်းၼႆႉ ၵၢၼ်သုၵ်းၼႃႇ။ ယဝ်ႉၵေႃႈ ဢမ်ႇမီးၶိင်ႇႁဵတ်းဝล็ၵ်ႉၼေႃႈ။ တႄႉလူဝ်ႇၵေႃႈ မိူဝ်ႈၼႆႉၵေႃႈ လီၵၢၼ်ယဝ်ႉၵေႃႈ ဢမ်ႇမီးၵၢၼ်သေယဝ်ႉၵေႃႈ ဢွၵ်ႇမႃးလႄႇၵၼ်ၼေႃႈ။ တႄႉလူဝ်ႇလႆႈၶဝ်ႈၶိင်ႇမႆႈမႃးၼႆႉ တီႈလႄႇၼႆႉၼႆႉ တေပဵၼ်ၵမ်ႈၼမ်ၼႆႉ တေပဵၼ်ပၢင်ႇလၢႆႇၶႃႈၼေႃႈ။ ႁႂ်ႈဢွၼ်ၵႂႃႇလႄႇပၢင်ႇလၢႆႇ။ တႄႉလူဝ်ႇမႆႈမႃးဢေႇဢေႇယဝ်ႉၶႃႈ။ ၶႃႈတၢင်းၼႆႉ လိူၼ်ၼႃႈၼႆႉ တေမႆႈၼႃႇ လိူၼ်ၼႃႈၼႆႉ။ ပဵၼ်ၵဝ် ပုင်ႇမႃးတီႈဢေႃႉသထရေးလီးယႃးၼႆႉ ပုင်ႇဝႃႈမႆႈၵႃႈၼႆႉၼႆႉ တီႈမိူင်းတၢင်ႇတီႈလႆႈ တေပဵၼ်ၶိင်ႇၶတ်းၶႃႈၼေႃႈ။ Yeah, this one on too. You can talk. မႂ်ႇသုင်ၶႃႈ။ You finish already? Oh, hungry? No. Have one more? No. No. ဢူဝ်ႇၶေႇ ၼႆႉၵွၼ်ႇၶႃႈၼေႃႈ။ ႁဝ်းတေဢွၵ်ႇမိူဝ်းၵႂႃႇၶိုၼ်းဢဝ်ၼေႃႈ။ ၶႃႈတေဢွၼ်ၵႂႃႇၶဝ်ႈထႅင်ႈတီႈၵၼ်ၼၼ်ႉၼႃႇ။ တီႈႁွင်ႉဝႃႈ လီၵူႇၼႆႉၶႃႈ၊ လီၵူႇလွၵ်ႉၼႆႉၶႃႈၼေႃႈ။ တေဢွၼ်ၵႂႃႇၶဝ်ႈၵၼ်ၼၼ်ႉ တင်းၵမ်း ယဝ်ႉ ႁဝ်းတေဝႄႉမိူဝ်းၶိုၼ်းဢဝ်ၶႃႈၼေႃႈ။ တႄႉလူဝ်ႇၼႆႉတႄႉ ႁဝ်းတေမိူဝ်းႁိူၼ်းၶိုၼ်းသေၵေႃႈ ႁဝ်းတေမႃးဢွၼ်ၵႂႃႇလႄႇၵၼ်ၼႆႉၼေႃႈ။ တီႈႁဝ်းဝႃႈ လီၵူႇလွၵ်ႉၼႆႉၶႃႈၼေႃႈ။ ၶႃႈယၢမ်ႈမႃးပွင်ႇဢဝ် မိူဝ်ႈၶႃႈမႃးၶိုၼ်ႈယွင်ႈၶႃႈၼေႃႈ။ မိူဝ်ႈၶႃႈၶိုၼ်ႈယွင်ႈသေ ၶႃႈမႃးပေႃႉထၽုင်တၢင်းတႂ်ႈၵေႃႈ ၶႃႈလႆႈပဵၼ်ၽုင် လႄႈၵေႃႈ ႁၼ်ၼႆႉ ပယၢမ်းမႃးၽႅဝ် ၶႃႈႁွင်ႉမႃးလႄႇၵၼ်ၼႃႇ။ ႁၼ်ၶႃႈ ၵူၼ်းယူႇၼႆႉ ယၢပ်ႇၶႃႈၼၼ်ႉ ႁဝ်းတေၵႂႃႇၵၼ်ၼၼ်ႉၶႃႈ။ ၼၼ်ႉၶႃႈ တီႈသဵင်ႈပုၼ်ႉ။ ဢေႃႈၶႃႈ ၼႆႉၶႃႈ ႁဝ်းမႃးၽႅဝ်ယဝ်ႉၶႃႈ။ ၵႃႈၼႆႉၼႆႉ မၼ်းတေပဵၼ်တီႈၼႂ်း ပလူးမဝ်ႇတဵၼ်း ၵႂႃႇၶႃႈၼေႃႈ။ တီႈၵႃႈၼႆႉၼႆႉ ၸဵၼ်ႇၼီႇ ဢၼ်ၵူဝ်ႇရီးယႃး ပလႅၵ်ႉၽိင်ႉၶႃႈၼေႃႈ မႃးပေႃႉထပုင်ႇၵၼ်ၼႆၶႃႈၼႃႇ။ ၼႆႉၶႃႈ တီႈႁဝ်းပေႃႉၵၼ်တူၺ်းၼႃႇ။ ၼႆႉၶႃႈ ပေႃးမႃးယူႇၵၼ်ၼႆ ပေႃးၼႆ ဝႃႈၼွင်ႉဝႃႈ မၼ်းသုင်သုင်ၼႃႇၶႃႈၼေႃႈ။ ၵေႃႈ ၵႃႈသုင်တႄႉၵႃႈၶႃႈၼေႃႈ တူၺ်းလူင်းၵႂႃႇ မီးၵႃးလမ်းတူၵ်းဝႆႉၵႂႃႇၼၼ်ႉ။ ၼႆႉၶႃႈ ၵႃႈၼႆႉၼႆႉ ၶႃႈထၢင်ႇလႆႈပဵၼ် ၸဵၼ်ႇၼီႇ သဝ်မႃးၵႃႈၼႆႉသေ ၵေႃႈ ၵူၼ်းၵူဝ်ႇရီးယႃးၵေႃႈ ၼမ်ၼႃႇၶႃႈ မႃးလႄႇၵၼ်ၼႆႉ ၼႆႉၶႃႈ။ ၼႆႉၶႃႈၼေႃႈ ပိူင်ဝႃႈ ၶႂ်ႈလႆႈထပုင်ႇႁၢင်ႈလီလီတႄႉ တေလႆႈသုၼ်ႉၸႃႉဢိတ်းၶႃႈၼေႃႈ။ ၼႆႉၶႃႈ တူၵ်းလူင်းဝႆႉလႆႈၵႃႈၼႆႉ ၵႃႈတေမီးဝႆႉလမ်ၶႃႈ ၵႃႈလၢင်ႉၼႆႉ ၶဝ်လႆႈႁႃယၢမ်ႈမႃးပွၵ်ႈၵၼ်ၼႆႉ ပွၵ်ႈယဝ်ႉၶႃႈၼေႃႈ။ ၼၼ်ႉတႄႉ ပဵၼ်ၵူၼ်းၸၢဝ်းၶိူဝ်းၵူဝ်ႇရီးယႃး လၢႆလၢႆၶႃႈၼေႃႈ ပိူၼ်ႈမႃးတင်းထူဝ်း ၼၼ်ႉတႄႉ တီႈႁိမ်းႁွမ်းၼႆႉၶႃႈ။ ပိူင်ဝႃႈ မႃးၶိင်ႇမိူဝ်ႈလႅတ်ႇတူၵ်း မွၵ်ႈ 6 မွၵ်ႈၼၼ်ႉၼႆႉ တေၶႅမ်ႉၼႃႇၶႃႈၼႃႇ ၼႆႉ တေပဵၼ်သီႁၢင်ႈလီၶႃႈၼႃႇၼေႃႈ တေပဵၼ်လွႆသီသူမ်ႈသေယဝ်ႉ တၢင်းလင်ၼၼ်ႉၼႆႉ တေပဵၼ်လႅင်ၼႆႉ လႅတ်ႇလႅင်လႅင်ၶႃႈၼေႃႈ။